မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 19 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေဢဝ်ၶၢဝ်ႇငၢဝ်း ၼႂ်းမိူင်းထႆး ဢၼ်မီးလွင်ႈသုၵ်ႉယုင်ႈယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလိုဝ်းလင် ဢၼ်တီႈၵူၼ်းမိူင်းထႆးၶဝ် ၵမ်ႈၼမ်သူၼ်ၸႂ်ၵၼ် တႄႉတႄႉဝႃႈဝႃႈၶႃႈၼေႃႈ။ လူၺ်ႈလွင်ႈၶလိပ်ႉသဵင် ဢၼ်ပဵၼ်ၸွမ်ၽွင်းလူင် ဢုင်းဢိင်း လႆႈ ထူဝ်းရသပ်းမိုဝ်းထိုဝ် ႁႃႁုၼ်းသဵၼ်ႇ ဢၼ်ပဵၼ်ၸွမ်ၽွင်းလူင်ၵေႃႉၵဝ်ႇ တီႈမိူင်းၵမ်ႇပူးၶျႃးၶႃႈၼေႃႈ။ ယဝ်ႉၵေႃႈ ပဵၼ်ပေႃႈၶွင် ၸွမ်ၽွင်းလူင်ၵမ်ႇပူးၶျႃး ၼႂ်းၶၢဝ်းယၢမ်းမိူဝ်ႈလဵဝ် ပဵၼ်ပေႃႈၶွင်ႁုၼ်းမၢၼ်ႇၼႅတ်ႉ မိူဝ်ႈၶၢဝ်းယၢမ်းဢၼ်လႆႈ ဢုပ်ႇၵၼ်ယူႇ တင်းၽၢႆႇႁုၼ်းသဵၼ်ႇလႄႈ ၶုၼ်ဢုင်းဢိင်း ၸွမ်ၽွင်းလူင်မိူင်းထႆးၼၼ်ႉၼႆႉ ၽၢႆႇတၢင်းႁုၼ်းသဵၼ်ႇၶဝ်သမ်ႉ လၵ်ႉဢတ်းသဵင်ဝႆႉၶႃႈၼေႃႈ။ ၼႂ်းၶၢဝ်းယၢမ်းဢၼ်လႆႈဢတ်းသဵင်ဝႆႉၼၼ်ႉၵေႃႈ တေမီးယူႇမွၵ်ႈ 17 ၼႃးထီးၶႃႈၼေႃႈ။ မိူဝ်ႈလဵဝ်ၸႃႉမႃးၼႆႉၵေႃႈ ႁုၼ်းသဵၼ်ႇၼႆႉ တေသူင်ႇပၼ်ၵူၼ်းၶွင်မၼ်း မွၵ်ႈ 80 ၵေႃႉ။ ယဝ်ႉၵေႃႈ တီႈလိူဝ်ၵေႃႈ ႁုၼ်းသဵၼ်ႇၵေႃႈ ပွႆႇၶလိပ်ႉဝီႇတီႇဢူဝ်ႇဢွၵ်ႇမႃးဝႃႈ ၸွမ်ၽွင်းလူင်ဢုင်းဢိင်းလႄႈတင်းႁုၼ်းသဵၼ်ႇၼၼ်ႉ ၶဝ်ဢုပ်ႇလွင်ႈဢီႈသင်ၵၼ်ၸိူင်ႉႁိုဝ်။ ယဝ်ႉၵေႃႈ ႁုၼ်းသဵၼ်ႇၵေႃႈ ပွႆႇၶလိပ်ႉသဵင်ဢၼ်ၼၼ်ႉဢွၵ်ႇမႃး။ ပေႃးဝႃႈၶလိပ်ႉသဵင်ဢၼ်ၼၼ်ႉဢွၵ်ႇမႃးၼႆ ၽၢႆႇတၢင်းမိူင်းထႆးၶဝ်ၼႆႉၵေႃႈ ဢွၼ်ၵၼ်ဢမ်ႇပေႃးၸႂ်တေႃႇ ၼိူဝ်ၸွမ်ၽွင်းလူင်ဢုင်းဢိင်း တႄႉတႄႉဝႃႈဝႃႈ။ မိူၼ်ၸိူင်ႉၼင်ႇ ပႃႇတီႇႁူမ်ႈလူင်ပွင်ၸိုင်ႈၼေႃႈ ဢၼ်လၢႆပႃႇတီႇမႃးႁူမ်ႈၵၼ်သေလႄႈ ၵေႃႇတင်ႈလူင်ပွင်ၸိုင်ႈ မိူၼ်ၸိူင်ႉၼင်ႇ ပႃႇတီႇၽုမ်ႇၸႂ်ထႆးၼၼ်ႉၵေႃႈ ဝၢႆးသေလႆႈငိၼ်းၶလိပ်ႉသဵင်ဝီႇတီႇဢူဝ်ႇ ၶွင်ၸွမ်ၽွင်းလူင်ဢုင်းဢိင်းယဝ်ႉၼႆ ယွၼ်းထွၼ်တူဝ်ဢွၵ်ႇ ၼႂ်းလူင်ပွင်ၸိုင်ႈႁူမ်ႈၶႃႈၼေႃႈ။ ယဝ်ႉၵေႃႈ တႃႇတေၶိုၼ်ႈမႃးပဵၼ်ၽၢႆႇသၢၼ်ၶတ်း ထႆးၶဝ်ဝႃႈၽၢႆႇၶၢၼ်ႉၼၼ်ႉၶႃႈၼေႃႈ။ ဢဝ်မႃး ပေႃးဝႃႈၶဝ်ၼႆႉယွမ်းဢွၵ်ႇဢဝ်ၼႆ ၵမ်းၼႆႉ သဵင်ဢၼ်ၼၼ်ႉတႄႉၵေႃႈ မၼ်းပဵၼ်သဵင်တီႈဢၼ်ၵူၼ်းထႆးသုၼ်ႇယႂ်ႇ ဢမ်ႇႁပ်ႉလႆႈၼၼ်ႉၶႃႈၼေႃႈ။ တီႈၸွမ်ၽွင်းလူင်ဢုင်းဢိင်းၵႂႃႇဢုပ်ႇဢူဝ်းၼေႃႈ တေႃႇလွင်းၵၢၼ်မိူင်း ၵၢၼ်သိုၵ်းတေႃႇႁုၼ်းသဵၼ်ႇ။ ၵူၺ်းၵႃႈ ၼႂ်းၶေႃႈၵႂၢမ်းဢၼ်ၸွမ်ၽွင်းလူင်ဢုင်းဢိင်းလၢတ်ႈတေႃႇႁုၼ်းသဵၼ်ႇၼၼ်ႉ ယွမ်းပၼ်ႁုၼ်းသဵၼ်ႇၵူႈၸိူဝ်ႉၵူႈမဵဝ်း ဢမ်ႇဝႃႈႁုၼ်းသဵၼ်ႇၶႂ်ႈလႆႈသင်ၵေႃႈ တေၸတ်းၵၢၼ်ႁႃမႃးပၼ်ၼႆ။ ယဝ်ႉၵေႃႈ တေႃႇလွင်းၵၼ်ဝႃႈ ႁႂ်ႈပိုတ်ႇလၢၼ်ႇ ႁႂ်ႈပိုတ်ႇလၢၼ်ႇ ဢၼ်တႃႇတေၵႃႉၶၢႆတေႃႇၵၼ် တီႈလႅၼ်လိၼ်ၵမ်ႇပူးၶျႃးလႄႈထႆးၼၼ်ႉၶႃႈၼေႃႈ။ ၵမ်းၼႆႉ ႁုၼ်းသဵၼ်ႇၵေႃႈဝႃႈ ပေႃးပိုတ်ႇၵေႃႈ ႁႂ်ႈသူၼႆႉ ႁႂ်ႈၽၢႆႇထႆးပိုတ်ႇတွၼ်ႈတၢင်းၼေႃႈ။ ၵမ်းၼႆႉ ဢၼ်ႁုၼ်းသဵၼ်ႇၽိတ်းၸႂ်ၼႃႇၼႆႉ မၼ်းၽိတ်းၸႂ်တီႈ ၽူႈၼမ်းသိုၵ်းၽၢၵ်ႈထီႉသွင်ၶႃႈၼေႃႈ ႁဝ်းဝႃႈ မႄႈတပ်ႉၽၢၵ်ႈထီႉသွင် ဢွၵ်ႇမႃးလၢတ်ႈ မိူဝ်ႈလၢႆဝၼ်းပူၼ်ႉမႃးဝႃႈ ၽႅၼ်ႇလိၼ်ၼႆႉ ပဵၼ်ၽႅၼ်ႇလိၼ်ၵဝ် ႁဝ်းယူႇမႃးႁိုင်ယဝ်ႉ ႁဝ်းတေဢမ်ႇထွႆၵႂႃႇတၢင်းလႂ် ပေႃးၶႂ်ႈလႆႈၵေႃႈ ယိုဝ်းဢဝ်လႄႈ ၼႃႇ။ ၼႆႉပဵၼ်ၶေႃႈၵႂၢမ်းၶွင် ၽူႈၼမ်းသိုၵ်းၽၢၵ်ႈထီႉသွင်ၶႃႈၼေႃႈ မၢႆ ၽူႈၼမ်းသိုၵ်းဢၼ်တၢင်းၽၢၵ်ႈတႃဝၼ်းဢွၵ်ႇၼၼ်ႉၶႃႈၼေႃႈ တၢင်းပွတ်းတႃဝၼ်းဢွၵ်ႇ။ ၵမ်းၼႆႉ ႁုၼ်းသဵၼ်ႇၼႆႉ မႃးငိၼ်းၶေႃႈၵႂၢမ်းဢၼ်ၼႆႉသေၵေႃႈ ဢမ်ႇပေႃးၸႂ် ယဝ်ႉၵေႃႈ လႆႈၶိုၼ်းထၢမ်ၶိုၼ်းတီႈၸွမ်ၽွင်းလူင်ဢုင်းဢိင်း။ ၵမ်းၼႆႉ ၸွမ်ၽွင်းလူင်ဢုင်းဢိင်းသမ်ႉဝႃႈ ၸဝ်ႈလုင်းႁဝ်း ယႃႇပေၵႂႃႇထွမ်ႇၶေႃႈၵႂၢမ်းဢၼ် မႄႈတပ်ႉၽၢၵ်ႈထီႉသွင်လၢတ်ႈၼၼ်ႉ။ မႄႈတပ်ႉၽၢၵ်ႈထီႉသွင်ၼႆႉ ၶဝ်ၵေႃႈပဵၼ်ၽၢႆႇတူင်ႇၶၢမ်ႈၶွင်ႁဝ်းယူႇယဝ်ႉၼႆၶႃႈၼေႃႈ။ ၽၢႆႇတူင်ႇၶၢမ်ႈၼႆႉ မၢႆထိုင်ဝႃႈပဵၼ်ပိူၼ်ႈၼၼ်ႉၶႃႈၼေႃႈ မၼ်းဢမ်ႇၸႂ်ႈၵူၼ်းၽၢႆႇႁဝ်းၼႃႇ။ ႁႂ်ႈၸဝ်ႈလုင်းႁဝ်းထွမ်ႇၽၢႆႇႁဝ်းၼင်ႇၵၼ်လႄႈ ယႃႇပေၵႂႃႇထွမ်ႇၽၢႆႇပိူၼ်ႈ။ တင်းတီႈ မႄႈတပ်ႉၽၢၵ်ႈထီႉသွင်ၼၼ်ႉ မၼ်းၸဝ်ႈၵေႃႈပဵၼ်ၵူၼ်းမိူင်းထႆးယူႇယဝ်ႉ ပဵၼ်တပ်ႉသိုၵ်းၸိုင်ႈထႆး တႃႇတေၵႅတ်ႇၶႄၽႅၼ်ႇလိၼ်ၸိုင်ႈထႆးၼႆႉ။ ၵမ်းၼႆႉ ၸွမ်ၽွင်းလူင်ဢုင်းဢိင်းသမ်ႉဝႃႈ မၼ်းပဵၼ်ပိူၼ်ႈၼႃႇ ယႃႇပေၵႂႃႇထွမ်ႇပိူၼ်ႈ တႃႇမႃးထွမ်ႇႁဝ်းၼင်ႇၵၼ်လႄႈၼႃႇ ယႃႇပေဢဝ်မႃးသႂ်ႇၸႂ်ၶဝ် ၸိူင်ႉၼၼ်ၸိုင်ၵေႃႈ ၶဝ်တိုၼ်းပဵၼ်ၽၢႆႇဢၼ်ဢမ်ႇႁၼ်လီၼိူဝ်ႁဝ်းယူႇယဝ်ႉၼၼ်ႉ ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ ပဵၼ်ၽၢႆႇတူင်ႇၶၢမ်ႈယူႇယဝ်ႉၼၼ်ႉၶႃႈၼေႃႈ ပဵၼ်ထႅင်ႈၽၢႆႇၼိုင်ႈၵူၺ်းၶဝ်ယူႇယဝ်ႉၼႆႉ။ ၶေႃႈၵႂၢမ်းဢၼ်ၼႆႉၼႆႉ ႁဵတ်းႁႂ်ႈၽၢႆႇတၢင်းမိူင်းထႆးၼႆႉ ဢမ်ႇယွမ်းႁပ်ႉလႆႈၶႃႈၼေႃႈ။ ၵမ်းၼႆႉ ဢၼ်ၸဝ်ႈလုင်းႁဝ်းၶႂ်ႈလႆႈၼၼ်ႉ ၶႂ်ႈလႆႈဢီႈသင် လၢတ်ႈႁဝ်းၶႃႈမႃးလႄႈၼႃႇ လၢတ်ႈၶႃႈၼၢင်းမႃးလႄႈၼၼ်ႉၶႃႈ ၶႂ်ႈဝႃႈတူဝ်မၼ်းၼၼ်ႉၶႃႈၼေႃႈ။ လၢတ်ႈတီႈႁဝ်းမႃးလႄႈ ႁဝ်းတေႁဵတ်းပၼ်ၼႃႇ ၶႂ်ႈလႆႈသင်ၵေႃႈလၢတ်ႈမႃးလႄႈၼႃႇ။ ၶေႃႈၵႂၢမ်းဢၼ်ၼၼ်ႉၼႆႉ မိူၼ်ၸိူင်ႉဝႃႈ ၸွမ်ၽွင်းလူင်ဢုင်းဢိင်းၼႆႉ လႅပ်ႈတေဢဝ်ၽႅၼ်ႇလိၼ်ထႆးမၢင်သုၼ်ႇၼႆႉ ဢၢပ်ႈပၼ်ၶမဵၼ်ၼႃႇ။ ဢၼ်ၼၼ်ႉၼႆႉ တီႈၵူၼ်းထႆးၶဝ် ဝူၼ်ႉၵႂႃႇၼၼ်ႉၶႃႈၼေႃႈ။ ဢၼ်ၶေႃႈၵႂၢမ်းဢၼ်ၸွမ်ၽွင်းလူင်ဢုင်းဢိင်းလၢတ်ႈမႃးၶေႃႈၼၼ်ႉၼႆႉ ႁဵတ်းႁႂ်ႈ ပဵၼ်ၶလိပ်ႉဝီႇတီႇဢူဝ်ႇဢၼ်လိုဝ်းလင်ၵႂႃႇ ယဝ်ႉၵေႃႈ ဝၢႆးသေၼၼ်ႉ ဢမ်ႇႁိုင်ဢမ်ႇၼၢၼ်းၵေႃႈ ၸွမ်ၽွင်းလူင်ဢုင်းဢိင်းၵေႃႈ ဢွၵ်ႇမႃးသပ်းလႅင်းၸႅင်ႈၶၢဝ်ႇၵမ်းလဵဝ်ၶႃႈၼေႃႈဝႃႈ သဵင်ဢၼ်ၼႆႉပဵၼ်သဵင်မၼ်းၼၢင်းတႄႉၼေႃႈ ပဵၼ်သဵင်မၼ်းၸဝ်ႈတႄႉ တီႈဢၼ်လႆႈဢုပ်ႇၵၼ်တင်းႁုၼ်းသဵၼ်ႇၼႆႉ ၵမ်းၼႆႉ တီႈဢၼ်လႆႈလၢတ်ႈၵႂႃႇတင်းမႄႈတပ်ႉၽၢၵ်ႈထီႉသွင်ၼၼ်ႉၵေႃႈ မၼ်းပဵၼ်လွင်ႈၶဝ်ႈၸႂ်ၽိတ်းၵၼ်ၵူၺ်း။ ၽၢႆႇတူင်ႇၶၢမ်ႈၼၼ်ႉ မၼ်းလႆႈဝႃႈမၢႆထိုင် ဢမ်ႇလႆႈမၢႆထိုင်သိုၵ်းၼႆၶႃႈဝႃႈ ဢမ်ႇလႆႈမၢႆထိုင်သိုၵ်းထႆး မၢႆထိုင်ၵမ်ႇပူးတီးယႃးလႄႈတင်းသိုၵ်းထႆးၼၼ်ႉ မၼ်းၵေႃႈတိုၼ်းၸိုဝ်ႈၽၢႆႇလဵဝ်ၵၼ်ယူႇယဝ်ႉၼႃႇ ယႃႇပေၵႂႃႇထွမ်ႇၶဝ်ၼႆၵေႃႈ ၵႂၢမ်းမၢႆၶွင်ၸွမ်ၽွင်းလိူင်ဢိင်းၼႆႉ မႃးပိၼ်ႇၵူၼ်ႈမၼ်းၸိူင်ႉၼၼ်ၶႃႈၼႃႇၼေႃႈ။ ၵူၺ်းၵႃႈ ၵူၼ်းမိူင်းၼႆႉသမ်ႉ သုၼ်ႇယႂ်ႇၼႆႉ ဢမ်ႇယွမ်းႁပ်ႉလႆႈၼၼ်ႉၶႃႈၼေႃႈ။ မၢင်သုၼ်ႇၵေႃႈ ဢဝ်ၵႂႃႇယိုၼ်ႈတီႈလုမ်းတြႃး ႁႂ်ႈလုမ်းတြႃးတႅပ်းတတ်းဝႃႈ ၸွမ်ၽွင်းလိူင်ဢိင်းၼႆႉ ၽိတ်းပၵ်းပိူင်ဢႃႉၼႃႇ။ ထႅင်ႈၽၢႆႇ မၢင်ၽၢႆႇၵေႃႈ သမ်ႉႁၼ်ဝႃႈ ထုၵ်ႇလီလႆႈဢွၵ်ႇမႃး ၸုလုမ်းတုမ်ၵၼ်သေ လႆႈလိုပ်ႈပႅတ်ႈယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽၢႆႇသၢၼ်ၶတ်း ၽၢႆႇၶတ်းၶၢၼ်ႉၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်ဢွၵ်ႇမႃးဝႃႈ ထုၵ်ႇလီလႆႈယႃႉလူင်ပွင်ၸိုင်ႈၼႆသေ လႆႈၶိုၼ်းလိူၵ်ႈတင်ႈမႂ်ႇၼၼ်ႉၶႃႈၼေႃႈ၊ ႁွင်ႉဝႃႈ ယုပ်ႈသၽႃးၼၼ်ႉၶႃႈၼေႃႈ။ တီႈၼၼ်ႈၵေႃႈ ပဵၼ်သဵင်ဢၼ်တႅၵ်ႇၶေႃးၵၼ်ဝႆႉလၢႆၽၢႆႇ။ ၵမ်းၼႆႉ မိူၼ်ၸိူင်ႉၼင်ႇ လၢႆလၢႆၽၢႆႇ မိူၼ်ၸိူင်ႉၼင်ႇ ပႃႇတီႇၽုမ်ႇၸႂ်ထႆးတႄႉ မၼ်းၵေႃႈတေမီးတႅၼ်းၽွင်းယူႇၼႂ်းမိုဝ်းၼႆႉ မွၵ်ႈ 70 ၵေႃႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပရၸႃးထိပတ်ႉၶဝ် ယဝ်ႉၵေႃႈ ၽလင်းပရၸႃးရၢတ်ႈၶဝ် ပႃႇတီႇရူမ်းထႆးသၢင်ႈၸၢတ်ႈၶဝ် ယဝ်ႉၵေႃႈ ၽၵ်ႉၶျၢတ်ႈၽတ်ႉထၼႃးၶဝ်ၼေႃႈ လၢႆပႃႇတီႇၶႃႈ တီႈၶဝ်မႃးႁူမ်ႈမၼ်းၼႆႉၶႃႈၼႃႇ။ ၶဝ်ၸိူဝ်းၼၼ်ႉတႄႉၵေႃႈ ဢၼ်ယွမ်းထွၼ်တူဝ်ဢွၵ်ႇၼႆႉ မၼ်းမီးပႃႇတီႇၽုမ်ႇၸႂ်ထႆးၵူၺ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၵေႃႈ ပေႃးဝႃႈပႃႇတီႇၽုမ်ႇၸႂ်ထႆးထွၼ်တူဝ်ဢွၵ်ႇ ပႃႇတီႇၽုမ်ႇၸႂ်ထႆးၼႆႉၵေႃႈ မိူၼ်ၸိူင်ႉၼင်ႇ ၶဝ်တေမီးလွင်ႈပရထၢၼ်းသၽႃးၼႆႉၼေႃႈ မိူၼ်ၸိူင်ႉဝႃႈ ပဵၼ်ၼႃႇယၵ မၢႆ 3 ၼေႃႈ မၢႆၼႃႇယၵ ပဵၼ်ၽူႈၼမ်းၸိုင်ႈၼႂ်းသၽႃးၼၼ်ႉၶႃႈၼေႃႈ ပဵၼ်ၵေႃႉမၢႆ 3 ဢၼ်ၼၼ်ႉၵေႃႈ ယွမ်းလႃးဢွၵ်ႇၵႂႃႇၼေႃႈ ယွမ်းထွၼ်တူဝ်ဢွၵ်ႇ ဢမ်ႇပဵၼ်လွင်ႈပရထၢၼ်းသၽႃးယဝ်ႉၼၼ်ႉၶႃႈၼေႃႈ။ ၵေႃႈယွမ်းထွၼ်တူဝ်ဢွၵ်ႇၼႃႇ။ ပေႃးထွၼ်တူဝ်ဢွၵ်ႇမႃးၼႆၵေႃႈ ၶဝ်ၵေႃႈတေႁၢင်ႈႁႅၼ်း တႃႇတေမႃးပဵၼ်ၽၢႆႇသၢၼ်ၶတ်းၼႃႇ ထႆးၶဝ်ဝႃႈပဵၼ်ၽၢႆႇၶၢၼ်ႉၼၼ်ႉၶႃႈၼေႃႈ။ ဝႃႈၶၢၼ်ႉၼႆႉ တႆးလႆႈၶၢၼ်ႉႁဵတ်း ၶၢၼ်ႉတူင်ႉၶၢၼ်ႉၼိုင်ၼၼ်ႉ ဢၼ်ၼၼ်ႉတႄႉ မၼ်းၸႂ်ႈၸိူင်ႉၼၼ်ဝႃႈ ၶၢၼ်ႉၼႆႉ မၢႆထိုင်ဝႃႈ သၢၼ်ၶတ်းပႅတ်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉလူင်ပွင်ၸိုင်ႈ တေႁဵတ်းဢၼ်လႂ် တီႈမၼ်းဢမ်ႇလႆႈၸႂ်ၵူၼ်းမိူင်းလႄႈ ၵူၼ်းမိူင်းဢမ်ႇလႆႈၸႂ်ၼၼ်ႉ တေသၢၼ်ၶတ်းပႅတ်ႈ ၸွမ်းၸႅတ်ႈသေ ၸွမ်းတူတ်ႇသွပ်ႇ ၸွမ်းၸႅတ်ႈသေၼၼ်ႉၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးဝႃႈ ၽုမ်ႇၸႂ်ထႆးၼႆႉ ၼႄႈၼွၼ်းၼေႃႈ ထွၼ်ဢွၵ်ႇဢႃႉ။ ၵမ်းၼႆႉ မိူၼ်ၸိူင်ႉၼင်ႇ လၢႆလၢႆပႃႇတီႇသမ်ႉ ဢမ်ႇယွမ်းထွၼ်ၼၼ်ႉၶႃႈၼေႃႈ။ ဢမ်ႇယွမ်းထွၼ်ၼႆ ၵမ်းၼႆႉ ၸွမ်ၽွင်းလူင်ဢိင်းၵေႃႈ မႃးသပ်းလႅင်းၸႅင်ႈၶၢဝ်ႇဝႃႈ တီႈဢၼ်လႆႈလၢတ်ႈၵႂႃႇၸိူဝ်းၼၼ်ႉၵေႃႈ မၼ်းပဵၼ်ႁုၼ်းသဵၼ်ႇၶဝ် ၶဝ်ၼႆႉ ၶဝ်ဢမ်ႇမီးသပီႇရိတ်ႉ ဢမ်ႇမီးၼမ်ႉၸႂ် ၼၵ်ႉၵၢၼ်မိူင်းတႄႉတႄႉၼၼ်ႉၶႃႈၼေႃႈ။ ၶဝ်ၼႆႉ ဢဝ်ၼမ်ႉမျၢတ်ႈၼမ်ႉတွၼ်းၵၢၼ်မိူင်းၵူၺ်း ၶႂ်ႈႁႂ်ႈၵူၼ်းမိူင်းၶွင်ၶဝ်ႁၼ်လီၼိူဝ်ၶဝ်သေလႄႈ ၶိုၼ်းလိူၵ်ႈတင်ႈၶဝ်ဝၼ်းတၢင်းၼႃႈၵူၺ်းၼႆ။ ၼႆႉ ၸွမ်ၽွင်းလူင်ဢိင်းၵေႃႈ ဢွၵ်ႇမႃးသပ်းတေႃႇၼႃႈႁုၼ်းသဵၼ်ႇၶဝ်ၼေႃႈ။ မိူဝ်ႈလဵဝ်ၼႆႉ ႁုၼ်းသဵၼ်ႇၶဝ် ႁုၼ်းမၼ်းၼဵတ်ႉၶဝ် ပေႃႈလုၵ်ႈၼႆႉၵေႃႈ ဢွၼ်ၵၼ်ၸင်းၵၼ်ၼႃႇၶႃႈၼႃႇ။ မိူဝ်ႈလဵဝ်ၼႆႉ ၸိူင်ႉၼၼ်ၼႆႉ တႄႉတႄႉၼႆႉ ၸွမ်ၽွင်းလူင်ဢိင်းၼႆႉ မၼ်းၵေႃႈယူႇၼႂ်းထႃႇၼပဵၼ်လၢၼ်ယိင်းၶွင်ႁုၼ်းသဵၼ်ႇၼေႃႈ။ မၼ်းၸင်ႇဝႃႈ ပေႃႈၶွင်ၸွမ်ၽွင်းလူင်ဢိင်း ၸွမ်ၽွင်းလူင်ထၵ်ႉသိၼ်ၵေႃႉၵဝ်ႇၼႆႉၶႃႈၼႃႇ ၶဝ်သမ်ႉပဵၼ်ဢူၺ်းၵေႃႉလီၵၼ်တင်းႁုၼ်းသဵၼ်ႇၼေႃႈ။ ၵမ်းၼႆႉ ႁုၼ်းမၼ်းၼဵတ်ႉ ဢၼ်ပဵၼ်ၼႃႇယူၵ်ႉၵမ်ႇပူးၶျႃးမိူဝ်ႈလဵဝ်လႄႈ ၸွမ်ၽွင်းလူင်ဢိင်းၼေႃႈ ဢၼ်ပဵၼ်ၼႃႇယူၵ်ႉၶွင်မိူင်းထႆး ၼႂ်းၶၢဝ်းယၢမ်းမိူဝ်ႈလဵဝ်ၵေႃႈ သမ်ႉပဵၼ်ဢူၺ်းၵေႃႉၵၼ် ႁဵတ်းၼႆ။ ၵမ်းၼႆႉႁႃႉ ၽၢႆႇတၢင်းၵမ်ႇပူးၶျႃးၵေႃႈ ဝႃႈတၢင်းၽၢႆႇၶုၼ်ဢုင်းဢိင်းၶဝ်ၼေႃႈ ၸွမ်ၽွင်းလူင်ဢုင်းဢိင်းၶဝ်ၼႃႇ။ ၵမ်းၼႆႉ ၽၢႆႇၸွမ်ၽွင်းလူင်ဢုင်းဢိင်းၶဝ်ၵေႃႈ သွင်ၵေႃႉပေႃႈလုၵ်ႈၼႆႉ ဢမ်ႇသိုဝ်ႈယူဝ်းၼႃႇ။ ၼႂ်းထႃႇၼႃႉတီႈႁဝ်းယၢမ်ႈပဵၼ်တႆးၵေႃႉ ယၢမ်ႈဢုပ်ႇၵၼ်မႃးၸိူင်ႉၼႆ မၼ်းဢမ်ႇထုၵ်ႇလီလႆႈႁၵ်းလင်ၵၼ်ၸိူင်ႉၼႆ မၼ်းၼႆၼၼ်ႉၶႃႈၼႃႇၼေႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ လႆႈဝႃႈပဵၼ်ဢၼ်ၶဵင်ႈၶႅင်ၵၼ်ႁႅင်းလိူဝ်ၵဝ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၸွမ်ၽွင်းလူင်ဢုင်းဢိင်းၵေႃႈ တႃႇတေႁၵ်ႉသႃလႆႈ ဢႃႇၼႃႇဢမ်းၼၢတ်ႈ တႃႇတေႁၵ်ႉသႃလႆႈ ၸၼ်ႉတၼ်းႁဵင်း ၸွမ်ၽွင်းလူင်မိူင်းထႆး ၵေႃႉထီႉ 31 ၼၼ်ႉၵေႃႈ မၼ်းၵေႃႈၵႃႈတေလႆႈ ႁဝ်းမိူဝ်ႈလဵဝ်ၼႆႉ ဢမ်ႇဝႃႈတပ်ႉသိုၵ်းလူဝ်ႇဢီႈသင် တပ်ႉသိုၵ်းတေႁဵတ်းၸိူင်ႉႁိုဝ် ႁဝ်း ၽၢႆႇလူင်ပွင်ၸိုင်ႈလႄႈ ၽၢႆႇတပ်ႉသိုၵ်းၼႆႉ ႁဝ်းတိုၼ်းတႅၵ်ႇၶေႃးၵၼ် တိုၼ်းဢမ်ႇတႅၵ်ႇငၢၵ်ႈၵၼ် တိုၼ်းတေၽွမ်ႉ သပွတ်ႉ တိုၼ်းတေၽွမ်ႉပၼ်ႁႅင်းၽၢႆႇသိုၵ်းတဵမ်တီႈၼၼ်ႉၶႃႈၼေႃႈ။ ၼၼ်ႉလႄႈ ၸွမ်ၽွင်းလူင်ဢိင်းမႃးလၢတ်ႈၵႂၢမ်းၶေႃႈၼႆႉၵေႃႈ မၼ်းၵေႃႈဝူၼ်ႉဝႃႈ ၵူဝ်ၽၢႆႇသိုၵ်းၼႆႉ မႃးယိုတ်းဢႃႇၼႃႇၼၼ်ႉၶႃႈၼေႃႈ။ ၼင်ႇႁိုဝ်သိုၵ်းၼႆႉ တေမႃးယိုတ်းဢႃႇၼႃႇ ၵမ်းၼႆႉ ၽၢႆႇသၢၼ်ၶတ်း ၽၢႆႇၶတ်းၶၢၼ်ႉၶဝ် မိူၼ်ၸိူင်ႉၼင်ႇ ၽၢႆႇပႃႇတီႇပရၸႃးၸူၼ်းၶဝ် ပႃႇတီႇၵူၼ်းမိူင်းၼၼ်ႉၶႃႈၼႃႇ ၶဝ်ၵေႃႈလၢတ်ႈဝႃႈ တိုၼ်းဢမ်ႇႁၼ်လီ တႃႇသိုၵ်းတေယိုတ်းဢႃႇၼႃႇၼႆ ၼၼ်ႉၶႃႈၼေႃႈ။ သိုၵ်းယိုတ်းဢႃႇၼႃႇၼႆ ၶဝ်တိုၼ်းယွမ်းႁပ်ႉၼႆ ၸိူင်ႉမႃးၵေႃႈယဝ်ႉ ႁႂ်ႈၸွမ်ၽွင်းလူင်ဢုင်းဢိင်း ယွမ်းယႃႉပႅတ်ႈလူင်ပွင်ၸိုင်ႈဢၼ်ၼႆႉသေလႄႈ ၶိုၼ်းမႃးလိူၵ်ႈတင်ႈမႂ်ႇ ၵူႈၽၢႆႇၽၢႆႇ ႁႂ်ႈၶိုၼ်းမႃးၶဝ်ႈၼႂ်းၵၢၼ်လိူၵ်ႈတင်ႈ ၶႄႉၶဵင်ႇၵၼ်။ ၵမ်းၼႆႉႁႃႉ ၸွမ်ၽွင်းလူင်ဢုင်းဢိင်းၼႆႉ ပေႃးလိူၵ်ႈတင်ႈမႃးထႅင်ႈၵမ်း မၼ်းတေဢမ်ႇလႆႈၶိုၼ်ႈမႃး ၵမ်းၼၼ်ႉ မၼ်းၵေႃႈတေ ယွၼ်ႉပိူဝ်ႈမၼ်းၶိုၼ်ႈမႃး ၼႂ်းၶၢဝ်းတၢင်းပီပၢႆၼႆႉ မၼ်းပႆႇမီး ၼႃႈၵၢၼ်တၢင်းငၢၼ်း မၼ်းၸဝ်ႈႁဵတ်းၼၼ်ႉ မၼ်းပႆႇၽေႃႇၼမ်ႉၼႂ်းတူဝ်လႆႈသေမဵဝ်းၼၼ်ႉၶႃႈၼေႃႈ။ မၼ်းပႆႇၽေႃႇၼမ်ႉၼႂ်းတူဝ်လႆႈၼႆ။ ၵမ်းၼႆႉႁဝ်းၵေႃႈ ပေႃးဝႃႈ လိူၵ်ႈတင်ႈမႃးၼႆ သဵင်ၵၢင်ၸႂ်ၵူၼ်းမိူင်း တေမႃးတွတ်ႈၶႅပ်းၵၢင်ၸႂ်ပၼ်ၼၼ်ႉ မၼ်းပႆႇပဵင်းပေႃး မၼ်းၵုမ်ႇလႆႈၶိုၼ်ႈမႃးၼႆၵေႃႈ လွင်ႈၼိုင်ႈ။ ၵမ်းၼႆႉၵေႃႈ ၶိုၼ်းႁူမ်ႈမိုဝ်းၵၼ်တင်းၽၢႆႇသိုၵ်းၶႃႈၼေႃႈ၊ ၶိုၼ်းဢဝ်ၸႂ်သိုၵ်းၵူႈၽၢႆႇၼေႃႈ။ ယွမ်းဝႃႈ သိုၵ်းတေႁဵတ်းသင်ၵေႃႈယဝ်ႉ လူင်ပွင်ၸိုင်ႈတိုၼ်းတေဢမ်ႇသၢၼ်ၶတ်း တေၶိုၼ်းပၼ်ႁႅင်းၽၢႆႇသိုၵ်းတဵမ်တီႈၼႆ။ မိူဝ်ႈၸဝ်ႉၼႆႉ သိုၵ်းလႄႈၽၢႆႇလူင်ပွင်ၸိုင်ႈၼႆႉ ၶဝ်ဢမ်ႇပေႃးၶႂ်ႈမႅၼ်ႈၵၼ်ၼေႃႈၼႃႇ။ ယွၼ်ႉပိူဝ်ႈၼႆ ၽၢႆႇသိုၵ်းၼႆႉ သမ်ႉဝႃႈၸိူင်ႉႁိုဝ်မႃးၵေႃႈ ဢမ်ႇၸၢင်ႈထွႆ ဢမ်ႇထွႆသေဢမ်ႇၵႃး သင်ၸိူဝ်ႉဝႃႈတိုၵ်းမႃးၵေႃႈ ႁဝ်းၽွမ်ႉလႆႈတိုၵ်း။ ၵမ်းၼႆႉ ၽၢႆႇလူင်ပွင်ၸိုင်ႈၼႆႉဝႃႈ ႁဝ်းယႃႇပေၸႂ်ႉႁႅင်းၵၢၼ်သိုၵ်း ယႃႇပေယိပ်းတိုၵ်း လူဝ်ႇထွႆဝႆႉၵွၼ်ႇ။ ၵူၺ်းၵႃႈဝႃႈ ၽၢႆႇတပ်ႉသိုၵ်းၼႆႉ သမ်ႉထွႆလူင်ပွင်ၸိုင်ႈမႃး ႁႂ်ႈသင်ႁႂ်ႈထွႆၼႆႉ ႁဵတ်းႁႂ်ႈလူင်ပွင်ၸိုင်ႈလႄႈ ၽၢႆႇသိုၵ်းၼႆႉ မၼ်းႁၢင်ႇၵၼ်ငၢၵ်ႈၵၼ်ၼၼ်ႉၶႃႈၼႃႇၼေႃႈ၊ ပႆႇထိုင်တီႈပုတ်းၶၢတ်ႇၵၼ်ၵေႃႈ ၵမ်းၼႆႉ ပေႃးဝႃႈ မၼ်းမီးၶလိပ်ႉသဵင် ၶလိပ်ႉဝီႇတီႇဢူဝ်ႇ ၶလိပ်ႉသဵင်ၶႃႈၼေႃႈ၊ ၶလိပ်ႉသဵင်ဢၼ်ၼႆႉဢွၵ်ႇမႃးၼႆ သဵင်ဢၼ်ၶဝ် ဢၼ်ႁုၼ်းသဵၼ်ၶဝ်ဢတ်းဝႆႉၼၼ်ႉၶႃႈၼေႃႈ ပွႆႇဢွၵ်ႇမႃးၼႆ ၵမ်းၼႆႉ ၸွမ်ၽွင်းလူင်ဢိင်ၵေႃႈ ယွမ်းႁပ်ႉတၢင်းၽိတ်းမႃးၼႆ ၵေႃႈဝႃႈ ႁဝ်းၼႆႉ ဢၼ်ၼႆႉၵေႃႈပဵၼ် ဢၼ်တီႈဢၼ်ႁဵတ်းႁႂ်ႈၵူၼ်းမိူင်းမႆႈၸႂ် တီႈၵူၼ်းမိူင်းဢမ်ႇပဵင်းပေႃးၸႂ်ၸိူဝ်းၼႆႉၵေႃႈ ယွမ်းၼွမ်းၼၼ်ႉၶႃႈၼေႃႈ။ ယွမ်းၼွမ်းၵူၺ်းၵႃႈ ထႅင်ႈပွၵ်ႈၼႃႈမႃးၼႆႉ တေဢမ်ႇပၼ်ႁႂ်ႈၵိူတ်ႇၶိုၼ်ႈယဝ်ႉ တူဝ်တေႃႇတူဝ် ဢုပ်ႇၵၼ်လူၺ်ႈ ဢမ်ႇမီး ၽၢႆႇလူင်ပွင်ၸိုင်ႈ ၽၢႆႇလႂ်ၽၢႆႇၼိုင်ႈမႃးႁူႉႁၼ်ၸွမ်းၼႆႉ တေဢမ်ႇႁဵတ်းထႅင်ႈယဝ်ႉၼႆၼၼ်ႉၶႃႈၼေႃႈ။ ဢွၵ်ႇမႃးယွမ်းႁပ်ႉတီႈၼႆႈၼႃႇ။ ပေႃးဝႃႈၽၢႆႇတၢင်း မိူၼ်ၸိူင်ႉၼင်ႇၽၢႆႇဢၼ်ၶဝ်တီႈၶဝ်ႁိမ်ၵၼ်ဢဝ်ၼၼ်ႉတႄႉၵေႃႈ တိုၼ်းဝႃႈ ၸိုဝ်ႈမႃးၵေႃႈယဝ်ႉ ၸွမ်ၽွင်းလူင်ဢိင်ၼႆႉ လူဝ်ႇလႆႈယွမ်းလႃးဢွၵ်ႇၼေႃႈ။ လႃးဢွၵ်ႇၼႆႉ မၢႆထိုင်ဝႃႈ ယွမ်းထွၼ်တူဝ်ဢွၵ်ႇ ယဝ်ႉၵေႃႈ ပူတ်းပႅတ်ႈလူင်ပွင်ၸိုင်ႈ ယဝ်ႉၵေႃႈ လိူၵ်ႈတင်ႈမႂ်ႇႁႂ်ႈၼႆ။ ဝၢင်းမိူဝ်ႈလဵဝ်ၼႆႉ လၢႆလၢႆၽၢႆႇၼႆႉ ၾႆးၵၢၼ်မိူင်းၼႆႉ မၼ်းမႃးမႆႈသႂ်ႇၸွမ်ၽွင်းလူင်ဢိင်ၶဝ် ပေႃႈလုၵ်ႈၶႃႈၼေႃႈ။ ၵမ်းၼႆႉ ပေႃႈၶွင်ၸွမ်ၽွင်းလူင်ဢိင်ၼႆႉ သမ်ႉမီးလုမ်းတြႃး တႃႇတေတႅပ်းတတ်းတၢင်းၽိတ်း လၢႆၸိူဝ်ႉလၢႆလွင်ႈၶႃႈၼေႃႈ။ လွင်ႈဢၼ်ၵႂႃႇၼွၼ်းႁူင်း ဢၼ်ၵႂႃႇၼွၼ်းၼႂ်းၶွၵ်ႈ ၼႂ်းႁူင်းယႃပလိၵ်ႈၼၼ်ႉၶႃႈၼေႃႈ၊ ၼႂ်းႁူင်းယႃတမ်းရူတ်ႇ ၼႂ်းႁူင်းယႃယႄးၼၼ်ႉၶႃႈၼေႃႈ။ ၵႂႃႇၼွၼ်းတီႈၼၼ်ႈ ဝႃႈပဵၼ်တၢင်းပဵၼ်ဢၼ်ၼႆႉ တီႈမၼ်းဢဝ် ထႅင်ႈၽၢႆႇသမ်ႉဝႃႈ မၼ်းပဵၼ် ႁဵတ်းၵႅင်ႈဢဝ်ဝႆႉ၊ ထႅင်ႈမၼ်းသမ်ႉဝႃႈ ႁဝ်းၼႆႉပဵၼ်ၼေႃႈ ပဵၼ်ႁႅင်းၼႃႇၼႃႇ၊ သႂ်ႇၶေႃးပိူၵ်ႇၶေႃးၶၢဝ် မႃးသႂ်ႇတီႈပွၵ်ႇၶေႃးၼၼ်ႉၶႃႈၼေႃႈ။ ယဝ်ႉၵေႃႈဝႃႈ ႁဝ်းၼႆႉပဵၼ်တၢင်းပဵၼ် လုပ်ႇဢူၼ်ႈဢွၼ်ႇ လုပ်ႇယွႆႉ ထႅင်ႈၵေႃႈ ဢဵၼ် ပဵၼ်တၢင်းပဵၼ်ဢူၼ်ႈဢူၼ်ႈဢွၼ်ႇဢွၼ်ႇ ပဵၼ်လုပ်ႇ ၶဝ်ဝႃႈလုပ်ႇၼႆႉ လုပ်ႇမၼ်းၶႅင်ႁႅင်း သင်ၸိူဝ်းၼၼ်ႉၶႃႈၼေႃႈ မႃးႁၵ်ႉသႃတီႈၼၼ်ႈၼႃႇ။ မိူၼ်ၸိူင်ႉဝႃႈ တႄႉတႄႉ မၼ်းလူဝ်ႇလႆႈတူၵ်းၶွၵ်ႈ တႅပ်းတတ်းတၢင်းၽိတ်း လူဝ်ႇလႆႈတူၵ်းၶွၵ်ႈ ၵေႃႈဢမ်ႇယွမ်းတူၵ်းၶွၵ်ႈ ၵေႃႈသမ်ႉၵႂႃႇၼွၼ်းတီႈ ၸၼ်ႉ 14 ဢၼ်ၼၼ်ႉၼႃႇ မၼ်းပဵၼ်ပၼ်ႁႃၶွင်ၶဝ်ၼၼ်ႉၶႃႈၼေႃႈ။ တီႈၼၼ်ႈၵေႃႈ လုၵ်ႈယိင်းသၢဝ်သမ်ႉၺႃးထႅင်ႈတၢင်းၼႃႇ ပေႃႈသမ်ႉၺႃးထႅင်ႈတၢင်းၼႃႇ မိူဝ်ႈလဵဝ်ၼႆႉ ၾႆးၵၢၼ်မိူင်းၼႆႉ မႃးႁုပ်ႈမႆႈၶဝ်သွင်ၵေႃႉပေႃႈလုၵ်ႈၶႃႈၼေႃႈ။ ၵမ်းၼႆႉႁမ်ႉ လိူဝ်သေၾႆးၵၢၼ်မိူင်းႁုပ်ႈမႆႈပေႃႈလုၵ်ႈ ၶဝ်သွင်ၵေႃႉပေႃႈလုၵ်ႈၼႆႉ သမ်ႉမီးၽူႈၶဵၼ်ၼွၵ်ႈမိူင်း မိူၼ်ၸိူင်ႉၼင်ႇ ၵမ်ႇပူးၶျႃးၼႆႉႁမ်ႉ ယိူင်းဢၢၼ်းတႃႇတေဢဝ်ၽႅၼ်ႇလိၼ်မိူင်းထႆးၼႆႉ ၵႂႃႇတေႃႇသူႈၵၼ်တီႈလုမ်းတြႃးၼေႃႈ။ ၵမ်ႇပူးၶျႃးၵေႃႈဝႃႈပဵၼ်ၶွင်ၶဝ် ထႆးၵေႃႈဝႃႈပဵၼ်ၶွင်ထႆးၼႃႇ။ ထႆးသမ်ႉဝႃႈ ပေႃးႁဝ်းၵႂႃႇတီႈလုမ်းတြႃးၼႆၸိုင် ၵေႃႈႁဝ်းသုမ်းဢႃႈၼႃႇၼေႃႈ။ ပေႃးလုမ်းတြႃးၼႆ ပေႃးလုမ်းတြႃးၼႆ လုၵ်ႈႁေၵေႃႈတိုၼ်းသုမ်းဢႃႈ။ ယွၼ်ႉပိူဝ်ႈၼႆ ၵူၼ်းၵေႃႉဢၼ်ၶဵၼ်တႅမ်ႈပၼ် ႁၢင်ႈၽႅၼ်ႇလိၼ်မိူင်းၵမ်ႇပူးၶျႃးၼၼ်ႉ မၼ်းပဵၼ်ၾရင်ႇသဵတ်ႈၼေႃႈ။ မၢၼ်ႈၶဝ်တေႁွင်ႉဝႃႈ ပိၼ်ႇတိတ်ႉၶႃႈၼေႃႈ။ ႁဝ်းၶႃႈယူႇတၢင်းမိူင်းထႆး ႁွင်ႉၸွမ်းထႆးၵေႃႈ ႁွင်ႉဝႃႈၾရင်ႇသဵတ်ႈ။ ပဵၼ်ၾရင်ႇသဵတ်ႈ မိူဝ်ႈၵူႈပွၵ်ႈၼႆႉ ၾရင်ႇသဵတ်ႈၼႆႉ ယၢမ်ႈမႃးဢုပ်ႉပိူင်ႇၽွင်းငမ်းၵမ်ႇပူးၶျႃးၶဝ်ၼၼ်ႉၶႃႈၼေႃႈ။ ယဝ်ႉၵေႃႈမႃးၶဵၼ်တႅမ်ႈ ႁၢင်ႈၽႅၼ်ႇလိၼ်ၶွင်ၵမ်ႇပူးၶျႃးၶဝ်။ ၵမ်းၼႆႉ ပေႃးဝႃႈဢဝ်ၵႂႃႇတေႃႇသူႈတီႈလုမ်းတြႃးၼႆ ၵမ်ႇပူးၶျႃးၶဝ်ၼႆႉ ၶဝ်မီးသၢၵ်ႈသေႇလၵ်းထၢၼ်မၼ်း ၵူႈၶၵ်ႉတွၼ်ႈၼႃႇ၊ မီးသၢၵ်ႈသေႇလၵ်းထၢၼ်မၼ်း ၼႂ်းပပ်ႉလိၵ်ႈ ၼႂ်းဝႂ်မိူၼ်ၼေႃႈ ႁွင်ႉဝႃႈ ဢေႇၵသၢၼ်ၼၼ်ႉၶႃႈၼေႃႈ။ ဢဝ်တေၵႂႃႇတေႃႇသူႈတီႈလုမ်းတြႃး တီႈၵုင်းႁဵၵ်ႉ ၼႄႇထႃႇလႅၼ်ႇၼႆႉ ဢၼ်ၼႆႉ ၶဝ်ယၢမ်ႈတေႃႇသူႈမႃး ထႆးၵေႃႈသုမ်းမႃးသွင်ပွၵ်ႈၶႃႈၼႃႇ။ ၵမ်းၼႆႉ ၵမ်ႇပူးၶျႃးၵေႃႈ တေဢဝ်ထႅင်ႈသီႇတီႈၶွင်ၽႅၼ်ႇလိၼ်ထႆး ထႆးဝႃႈပဵၼ်ၶွင်ထႆး ၵမ်ႇပူးၶျႃးဝႃႈပဵၼ်ၶွင်ၵမ်ႇပူးၶျႃးၼႆႉ တေဢဝ်ၵႂႃႇတေႃႇသူႈတီႈလုမ်းတြႃးၼႆႉ ၸိုင်ဝႃႈၵေႃႈ တိုၼ်းလႆႈၵႂႃႇတေႃႇသူႈ ပေႃးဢမ်ႇၵႂႃႇတေႃႇသူႈတီႈလုမ်းတြႃးၵေႃႈ မိူင်းထႆး ၸွမ်းလႅၼ်လိၼ်မိူင်းထႆးၼႆႉ တေယွၵ်းယွႆးမိူၼ်ၸိူင်ႉၼင်ႇ သၼုၼ်ၵႃႇသႃႇၼေႃႈ။ သၼုၼ်ၵႃႇသႃႇၼႆႉ မၢႆထိုင်မိူင်းပႃႇလႅတ်ႉသတၢႆး ဢၼ်တီႈပိုၼ်ႉတီႈႁႃးမၢတ်ႉၶဝ်ၵုမ်းၵမ်လႄႈ ဢိတ်ႇသရေးၵႂႃႇယိုတ်းၼၼ်ႉၶႃႈၼေႃႈ။ တီႈၼၼ်ႈလႆႈလႅဝ်ယွၵ်းယွႆးၵွႆလီၼႃႇၶႃႈၼႃႇ။ ဢၼ်ၼၼ်ႉလႆႈပဵၼ်တူဝ်တႅၵ်ႈတူဝ်ယၢင်ႇ တီႈဢၼ် ႁုၼ်းသဵၼ်ၼႆႉ ဢဝ်မႃးတႅၵ်ႈမိူင်းထႆး တေပဵၼ်ၸိူင်ႉၼၼ်ၼႆႉ။ ၵမ်းၼႆႉ ထႆးမႃး ပေႃးတိုၵ်းၵေႃႈႁဝ်း ပေႃးသူတိုၵ်းႁဝ်းၵေႃႈ ႁဝ်းဢမ်ႇမီးတၢင်းလိူၵ်ႈ၊ ၵူၺ်းၵႃႈဝႃႈ ႁႂ်ႈထွႆတႄႉ ႁဝ်းဢမ်ႇၸၢင်ႈထွႆ။ ႁႂ်ႈႁဝ်းတိုၵ်းဢွၼ်တၢင်းၵေႃႈ ႁဝ်းတေဢမ်ႇႁဵတ်း၊ ၵူၺ်းၵႃႈ ႁႂ်ႈၵႂႃႇၶိုၼ်ႈလုမ်းတြႃးၼႆႉ ႁဝ်းဢမ်ႇၶိုၼ်ႈ။ ႁဝ်းတေတေႃႇသူႈလူၺ်ႈၶေႃႈတူၵ်းလူင်းႁဝ်း သွင်မိူင်းသွင်ၽၢႆႇ တီႈယၢမ်ႈတူၵ်းလူင်းၵၼ်မႃး ဢၼ် JPC ၶႃႈၼေႃႈ။ JPC ၼႆႉ မၼ်းပဵၼ် ပၵ်းပိူင်တီႈၶဝ်သွင်ၽၢႆႇလႆႈတူၵ်းလူင်းၵၼ် ယဝ်ႉၵေႃႈ ဢဝ်တင်းသွင်ၽၢႆႇၼႆႉ မႃးဢုပ်ႇၵၼ်ၵူၺ်း။ တေဢမ်ႇဢဝ်မိုဝ်းထီႉသၢမ် ၶဝ်ႈမႃးယုင်ႈၸွမ်းၼႃႇ။ တင်းသွင်မိူင်းၼႆႉ ပေႃးဝႃႈမၼ်းတီႈလႂ်မၼ်းမႅင်ႇၵၼ်လႆႈၵေႃႈမႅင်ႇၵၼ်၊ တီႈလႂ်မၼ်းမႅင်ႇၵၼ်လႆႈ တင်းသွင်ၽၢႆႇၼႆႉ ဢမ်ႇယွမ်းၵေႃႈ ထွႆတပ်ႉသိုၵ်းဢွၵ်ႇတင်းသွင်ၽၢႆႇ။ ပိုၼ်ႉတီႈၼၼ်ႉ ႁႂ်ႈပဵၼ်ပိုၼ်ႉတီႈသီၶဵဝ် လႄႈ ဢမ်ႇမီးတပ်ႉသိုၵ်းၼႆၶႃႈၼေႃႈ။ တင်းၽၢႆႇမိူင်းထႆးၵေႃႈ လႆႈတုၵ်းယွၼ်းၸိူင်ႉၼၼ်။ ဝႃႈၵမ်ႇပူးၶျႃးဝႃႈ ႁိုဝ်ၵေႃႈယဝ်ႉ တိုၼ်းလႆႈၶိုၼ်ႈလုမ်းတြႃးႁႂ်ႈလႆႈၵူၺ်းၼႃႇ။ ပဵၼ်ၶေႃႈၼႆႉသေလႄႈ တႄႉဝႃႈ ထႆးၼႆႉ ဢမ်ႇယွမ်းၶိုၼ်ႈၼႆၼေႃႈ။ ထႆးၵေႃႈ ၽိူမ်ႉႁႅင်းသိုၵ်းဝႆႉၸွမ်းလႅၼ်လိၼ်၊ မိူဝ်ႈလဵဝ်ၼႆႉ ၵမ်ႇပူးၶျႃးၵေႃႈ ၽိူမ်ႉႁႅင်းသိုၵ်းဝႆႉၸွမ်းလႅၼ်လိၼ်။ ၵမ်းၼႆႉ ထႆးၵေႃႈ ပိၵ်ႉလၢၼ်ႇၼေႃႈ၊ ပိၵ်ႉလၢၼ်ႇ ပိၵ်ႉၵိၵ်ႉ ၵၢၼ်ၵႃႉၶၢႆ။ ပေႃးဝႃႈထႆးၼႆႉ ပိၵ်ႉလၢၼ်ႇၼႆ ၵမ်းၼႆႉ ၵမ်ႇပူးၶျႃးၵေႃႈ ၶိုၼ်းတွပ်ႇၶိုၼ်းၼေႃႈ၊ ထႆးၼႆႉ တေပိုတ်ႇ 8 မူင်းၵၢင်ၼႂ်ၼႃႇ တေႃႇပေႃးထိုင် 4 မူင်းၵၢင်ၶမ်ႈၼႃႇ၊ ထႆးၼႆႉ တေပိုတ်ႇပၼ်ႁႂ်ႈၼႆ။ ၵမ်းၼႆႉ ၵမ်ႇပူးၶျႃးသမ်ႉ ႁဵတ်းႁိုဝ်လႃႇၼႆ ၵမ်ႇပူးၶျႃးသမ်ႉ ပိုတ်ႇပၼ် 9 မူင်းၼေႃႈ၊ တေႃႇႁႂ်ႈထႆးပိုတ်ႇ 8 မူင်းၼႆ တၢင်းၽၢႆႇၵမ်ႇပူးၶျႃးၼႆႉ မၼ်းပႆႇပိုတ်ႇၼေႃႈ။ 9 မူင်းၼႆ ၵမ်ႇပူးၶျႃးၸင်ႇၵွႆႈပိုတ်ႇၼႆ မၼ်းမၢႆထိုင်ဝႃႈ ၶဵင်ႇတွပ်ႇတူဝ်ႈၵၼ် တွပ်ႇထဵင်ၵၼ်။ ၵမ်းၼႆႉ ပေႃးဝႃႈၵမ်ႇပူးၶျႃးၵေႃႈ ပိုတ်ႇလႃႈၼေႃႈ ၵႂႃႇၸူဝ်ႈမူင်း။ ၵမ်းၼႆႉ ပေႃးဝႃႈထႆးပိၵ်ႉ ၵမ်ႇပူးၶျႃးသမ်ႉပႆႇပိၵ်ႉ ႁဵတ်းၼႆ ၵေႃႈတိုၵ်ႉ